ပိုၼ်းၼၢင်းဢၢင်ႇပႃႉပႃႇလီႇ ဢၼ်ပဵၼ်ၼၢင်းႁၢင်ႈလီၶွင်မိူင်း ပဵၼ်မႄႈမွၵ်ႇယႃႈ ၵၢၼ်တေႃႇသူႈ ထိုင်တီႈပေႃးပဵၼ် ၸဝ်ႈရႁၢၼ်းတႃႇၼၢင်းယိင်းၵႂႃႇ တေမီးလွင်ႈယၢပ်ႇၽိုတ်ႇတၢၼ်ႇႁိုဝ်ၼႆ ပေႃးၶႂ်ႈႁူႉ ယႃႇလိုမ်းၵႂႃႇတူၺ်းၸွမ်းၵၼ်ၶႃႈ။ တေႁဵတ်းႁိုဝ်သင် လွင်ႈႁၢင်ႈလီၼႂ်းၸၢတ်ႈပၢၼ်သူၼၼ်ႉ ပဵၼ်မိူၼ်ၸိူၵ်ႈၶိုၼ်းမတ်ႉသူၶိုၼ်း ၼၢင်းဢၢင်ႇပႃႉပႃႇလီႇ တေႃႇသူႈၸွမ်းၵမ်ႇၸတႃႇဢၼ်ႁၢႆႉႁႅင်း လႄႈ ႁတ်းႁၢၼ်တႃႇတေႁႃသဵၼ်ႈတၢင်းဢွၵ်ႇပူၼ်ႉလႆႈ။ ၼႂ်းပၢၼ်ၽြႃးပဵၼ်ၸဝ်ႈ ၼၢင်းဢၢင်ႇပႃႉပႃႇလီႇ မိူၼ်ထုၵ်ႇၶင်ၶွၵ်ႈၶမ်း လႄႈ ပေႃးတေႃႇထိုင်လႆႈပဵၼ်ၸဝ်ႈရႁၢၼ်းတႃႇၼၢင်းယိင်း ၼၢင်းဢၢင်ႇပႃႉပႃႇလီႇ တေပၼ်တွၼ်ႈသွၼ် လႄႈ ႁႅင်းၸႂ်ႁဝ်းလႆႈၸိူင်ႉႁိုဝ် ၵႂႃႇႁူမ်ႈႁႃၵႂၢမ်းတွပ်ႇၸွမ်းၵၼ်ၶႃႈ။ မီးမိူင်းမိူင်းၼိုင်ႈ မိူင်းၽိမ်းၸၼူၵ်ႉ ၶုၼ်ႁေႃၶမ်း ရၢတ်ႉၶျ ပဵၼ်ၽူႈဢုပ်ႉပိူင်ႇၽွင်းငမ်းဝႆႉယူႇ။ ၽႅၼ်ႇလိၼ်ဢၼ်မီးၸိုဝ်ႈသဵင်လွင်ႈမၢၵ်ႈမီး လွတ်ႈလႅဝ်းႁင်းၶေႃ တဵမ်ထူၼ်ႈၵႂႃႇၸွမ်းသၽႃႇဝလွင်ႈပုၵ်ႇသွမ်ႈ ပႃးတင်းလွင်ႈၽွမ်ႉၵၼ်ဢၼ်ၵႅတ်ႇၶႄ ၸုမ်းၶုၼ်ၽွင်းမိူင်း တႃႇၵႅတ်ႇၶႄဝၢၼ်ႈမိူင်း ႁဵတ်းႁႂ်ႈမိူင်းၽိမ်းၸၼူၵ်ႉ ပဵၼ်မိူင်းဢၼ်မၢၵ်ႈမီး ပဵၼ်မိူင်းဢၼ်မီးၸိုဝ်ႈသဵင်ပေႃးၸွတ်ႇၵူႈတီႈ။ ၵူၺ်းၵႃႈ ၽၢႆႇတႂ်ႈလွင်ႈတဵမ်ထူၼ်ႈၵူႈလွင်ႈၼႆႉ ၵူၺ်းမီးငဝ်းလပ်းသိင်ႇဢၼ်လပ်ႉဝႆႉယူႇၽိင်ႈထုင်း လႄႈ ပၵ်းပိူင်ဢၼ်ပႅၵ်ႇပိူင်ႈ လႄႈ ႁၢႆႉႁႅင်းသိမ်းဝႆႉယူႇ။ ပဵၼ်ပၵ်းပိူင်ဢၼ်တႄႇတင်ႈၶိုၼ်ႈမႃး တႃႇႁႂ်ႈၵႅတ်ႇၶႄလွင်ႈငမ်းယဵၼ်ၼႆႉဝႆႉယူႇ။ ပဵၼ်ပၵ်းပိူင်ဢၼ်တႄႇတင်ႈၵႅတ်ႇၶႄလွင်ႈငမ်းယဵၼ်ဝၢၼ်ႈမိူင်း ၵူၺ်းၶိုၼ်းပဵၼ်ႁွႆးၸဵပ်းပၼ်ၵူၼ်းဢၼ်ထူပ်းၵမ်ႇၸတႃႇၼၼ်ႉ။ ပၵ်းပိူင်ၸိူင်ႉၼႆ လႆႈမီးဝႆႉဝႃႈ သင်မီးလုၵ်ႈဢွၼ်ႇယိင်းသၢဝ်ၵိူတ်ႇၶိုၼ်ႈမႃးတီႈၼႂ်းမိူင်းၼႆႉ မီးႁၢင်ႈၽၢင်ႁၢင်ႈလီလိူဝ်သေပိူၼ်ႈတီႈၼႂ်းမိူင်း တၢင်းႁၢင်ႈလီၶွင်ၼၢင်း တေဢမ်ႇလႆႈပဵၼ်ဢမူၺ်ႇပေႃႈမႄႈ ႁိုဝ်ၸၢႆးလႂ်ၵေႃႉလဵဝ် ဢမ်ႇၼၼ် ၵေႃႉႁၵ်ႉၵေႃႈယဝ်ႉ ၵူၺ်းၼၢင်းတေလႆႈထုၵ်ႇယုၵ်ႉႁႂ်ႈပဵၼ်ဢမူၺ်ႇၽႅၼ်ႇလိၼ် တေပဵၼ်ၼၢင်းယိင်းဢၼ်ႁၢင်ႈလီလိူဝ်သေပိူၼ်ႈၼႂ်းၽႅၼ်ႇလိၼ် ႁွင်ႉလႆႈဝႃႈ ၼၢင်းယိင်းႁၢင်ႈလီၶွင်ၽႅၼ်ႇလိၼ် ႁိုဝ် မႄႈမွၵ်ႇယႃႈၼႂ်းမိူင်း။ ၽၢႆႇလင်ဢၼ်ၸဵပ်းၼႆႉ ပဵၼ်လွင်ႈယုမ်ႇဢၼ်ဝႃႈ တၢင်းႁၢင်ႈလီလိူဝ်ပိူၼ်ႈတီႈသုတ်းၼႆႉ ၵဵဝ်ႇလူၺ်ႈလွင်ႈတေၵိူတ်ႇပဵၼ်ပၢင်တိုၵ်း။ သင်ၼၢင်းလႆႈၵူပ်ႉၵူႈၸွမ်းၸၢႆးလႂ်ၵေႃႉၼိုင်ႈ တေၸၢင်ႈပဵၼ်တီႈတႄႇပၢင်တိုၵ်း ယဝ်ႉၵၢၼ်လွင်ႈယိုတ်းဢဝ်လူၺ်ႈၽူႈမီးဢမ်ႇၼၢတ်ႈ ပေႃးၼၼ် တေတတ်းၾႆးႁႄႉလူမ်း။ ၵွပ်ႈၼၼ် မၼ်းၼၢင်းလႆႈဢဝ်ၸၢတ်ႈပၢၼ်မၼ်းၼၢင်း ႁဵတ်းပဵၼ်ၽွၼ်းလီတႃႇတူင်ႇဝူင်းၵူၼ်း လႄႈ လႅၵ်ႈၵၼ်တင်းသရေႇၼႃႈတႃဢၼ်ၸွမ်ပွမ် လႄႈ ငိုၼ်းၶမ်း လႆႈယူႇၼႂ်းၶွၵ်ႈၶမ်း ဢမ်ႇမီးလွင်ႈထၢင်ႇႁၢင်ႈလွတ်ႈလႅဝ်းၼႂ်းႁူဝ်ၸႂ်။ ၽိင်ႈထုင်းဢၼ်ၼႆႉ လႆႈသိုပ်ႇၵၼ်တေႃႇမႃး လၢႆသိပ်းလၢႆပၢၼ်ၵူၼ်း ပဵၼ်လွင်ႈလပ်းသိင်ႇဢၼ်သိမ်းဝႆႉ တႂ်ႈသၢႆႁိူဝ်ႈလႅင်းၶွင်မိူင်း လႄႈ တိုၵ်ႉပႂ်ႉမွင်းဝိၺိၺ်ႇဢၼ်တေမႃးၶဵင်ႇတႃႉၵမ်ႇၸတႃႇဢၼ်ၼႆႉ လူၺ်ႈသၢႆႁိူဝ်ႈလႅင်းၶွင်ထမ်ႇမ ၼႂ်းမိူင်းၽိမ်းၸၼူၵ်ႉ ဢၼ်မီးလွင်ႈငမ်းယဵၼ် မီးသၢႆႁိူဝ်ႈလႅင်းၶွင်ဝၼ်းမႂ်ႇ လူၺ်ႈမီးသူၼ်မၢၵ်ႇမူင်ႈဢၼ်ၵႂၢင်ႈယႂ်ႇ လႄႈ မီးၸၢႆးၵေႃႉၼိုင်ႈ မီးၸိုဝ်ႈဝႃႈ ၸၢႆးၼႃႇမ ပဵၼ်ၸဝ်ႈၶွင်သူၼ်မၢၵ်ႇမူင်ႈ။ မိူဝ်ႈၽွင်းမၼ်းၸၢႆးတိုၵ်ႉႁဵတ်းၵၢၼ်တူဝ်ၵဝ်ႇ ၶဝ်မီးၸၢတ်ႈပၢၼ်ယူႇငၢႆႈလူမ်ၸႂ် ၸႂ်ႉၸၢတ်ႈပၢၼ်မီးတၢင်းသိူဝ်း ယူႇၸွမ်းသၽႃႇဝ လႄႈ တူၼ်ႈမႆႉဢၼ်ၶဝ်လုမ်းလႃးမိူၼ်လုၵ်ႈလၢၼ် လႄႈ ၸၢႆးမႃႇၼ တိုၵ်ႉပႆထတ်းတူၺ်းသူၼ်ယူႇၼၼ်ႉ ယူႇယူႇၶဝ်ၵေႃႈလႆႈငိၼ်းမိူၼ်သဵင်ႁွင်ႉႁႆႈလုၵ်ႈဢွၼ်ႇလႅင် လင်ၶိုၼ်ႈမႃးၼႂ်းသူၼ်ဢၼ်လိုၵ်ႉ။ မိူဝ်ႈတႄႇၶဝ်ဝူၼ်ႉဝႃႈတေပဵၼ်သဵင်လုၵ်ႈၼူၵ်ႉႁိုဝ်သတ်းလဵၵ်ႉၼွႆႉၵူၺ်း သဵင်ၼၼ်ႉၵေႃႈယိင်ႈလင်သိုပ်ႇၵၼ်မႃး မိူၼ်ၼႆ ၸၢႆးၼႃႇမ ငိၼ်းႁူႉ မိူၼ်မီးသေလွင်ႈ ၶဝ်ပႆၵႂႃႇၸွမ်းသဵင်ၼၼ်ႉ ႁူဝ်ၸႂ်ၶဝ်တဵၼ်ႈၵူဝ်လူၺ်ႈလွင်ႈထၢင်ႇထိုမ်။ ထိုင်တီႈၶဝ်လႆႈၵိုတ်းယူႇတႂ်ႈတူၼ်ႈမၢၵ်ႇမူင်ႈဢၼ်ၵဝ်ႇၵႄႇ လႄႈ ယႂ်ႇသေပိူၼ်ႈတီႈၼႂ်းသူၼ်ၼႆႉ လႄႈ လႆႈၽၢင်ႉႁၼ်လွင်ႈဢၼ်ၶဝ်လႆႈႁၼ်ၵေႃႈ ႁဵတ်းႁႂ်ႈၶဝ်ၸမ်ၵိုတ်းလူမ်းထူၺ်ႈၸႂ်ၵမ်းၼိုင်ႈ။ ၼင်လိၼ်တႂ်ႈႁူမ်ႈငဝ်းတူၼ်ႈမၢၵ်ႇမူင်ႈ လႆႈမီးလုၵ်ႈဢွၼ်ႇလႅင်ၵေႃႉၼိုင်ႈ ၼွၼ်းလပ်းၽၼ်ယူႇ လႄႈ ၼိူဝ်ႉၼင်ၶွင်ၶဝ် ၶၢဝ်သႂ်မိူၼ်ၶႆႇမုၵ်ႉ မီးတူဝ်ဢၼ်ၶႅမ်ႉလႅပ်ႈၸိုၼ်ႈသႂ် မိူၼ်မီးၵူၼ်းဢဝ်မႃးဝၢင်းဝႆႉ။ မႁႃႇၼႃႇမ ငိၼ်းႁူႉမိူၼ်ၸူမ်းၸႂ် မိူၼ်ၼင်ႇဝႃႈ ၼႆႉပဵၼ်ၶူဝ်းတွၼ်ႈ ဢၼ်ၶုၼ်ၽီပႂ်ႉသူၼ်ၼၼ်ႉ ပၼ်မၼ်းၸၢႆး။ ၸၢႆးၼႃႇမ ဢၼ်မီးဢသၢၵ်ႈယႂ်ႇ ဢမ်ႇမီးၽူႈသိုပ်ႇၸိူဝ်ႉၶိူဝ်း မၼ်းၸၢႆးႁွပ်ႇဢုမ်ႈဢဝ်လုၵ်ႈဢွၼ်ႇၶိုၼ်ႈမႃး ၵွတ်ႇဝႆႉတီႈဢူၵ်း ပၼ်လွင်ႈဢုၼ်ႇတူဝ်။ မၼ်းၸၢႆးလႆႈတူၺ်းၶိုၼ်း တူၼ်ႈမၢၵ်ႇမူင်ႈ ဢၼ်ပၼ်ဢသၢၵ်ႈလုၵ်ႈဢွၼ်ႇၵေႃႉၼၼ်ႉယဝ်ႉ ၸင်ႇသႂ်ႇၸိုဝ်ႈဝႃႈ ၼၢင်းဢင်ႇပပႃႇလီႇ မၢႆထိုင် ၽူႈဢၼ်ၵိူတ်ႇမႃးတႂ်ႈတူၼ်ႈမၢၵ်ႇမူင်ႈ ႁိုဝ် ၽူႈဢၼ်လုမ်းလႃးတူၼ်ႈမၢၵ်ႇမူင်ႈ။ တႄႇတင်ႈၼၼ်ႉမႃး မႁႃႇၼႃႇမ လႆႈမွၵ်ႇတူဝ်ၵဝ်ႇဝႃႈ တေလဵင်ႉလူၼၢင်းႁႂ်ႈပဵၼ်လုၵ်ႈႁၵ်ႉ။ လူၺ်ႈႁူႉႁိုဝ်ဢမ်ႇဝႃႈ ၶူဝ်းတွၼ်ႈဢၼ်ယိုင်ႈယႂ်ႇဢၼ်ၼႆႉ တေပႃးၵၢမ်ႇၸတႃႇဢၼ်ယိုင်ႈယႂ်ႇ ႁႂ်ႈၵႂႃႇထူပ်းလွင်ႈၶဵင်ႇတႃႉဢၼ်ၼၵ်းၼႃသေပိူၼ်ႈ ႁႂ်ႈမႃးၸူးၼႂ်းၸၢတ်ႈပၢၼ်ၶဝ်တင်းသွင်။ ၶၢဝ်းယၢမ်းပူၼ်ႉၵႂႃႇ လုၵ်ႈဢွၼ်ႇၼႂ်းဝၼ်းၼၼ်ႉ ၼၢင်းဢင်ႇပပႃႇလီႇ ၵေႃႉယႂ်ႇပဵၼ်လုၵ်ႈဢွၼ်ႇယိင်းဢၼ်လီႁၵ်ႉ တႂ်ႈငဝ်းလွင်ႈလုမ်းလႃးဢဝ်ၸႂ်သႂ်ႇၶွင် မႁႃႇၼႃႇမ ၽူႈဢၼ်ပဵၼ်ပေႃႈ။ ၵမ်ႇၽႃႇၶွင်ၼၢင်းပဵၼ်သူၼ်မၢၵ်ႇမူင်ႈဢၼ်ၵႂၢင်ႈယႂ်ႇၼႆႉလႄႈ ပဵၼ်တီႈဢၼ်ၼၢင်းလႆႈႁဵၼ်းႁူႉတီႈပေႃႈ။ ပေႃႈပဵၼ်မိူၼ်ၶူးၵေႃႉဢၼ်တၢင်းသုတ်းလႄႈ ၵေႃႉလဵဝ်ၵူႈဝၼ်းဝၼ်း ၽၢင်ႁၢင်ႈလုၵ်ႈဢွၼ်ႇယိင်းၶူၼ်ႁူဝ်ယၢဝ်း လႅၼ်ႈလမ်းယွပ်းၵၢပ်ႇဝိူဝ်ႈ လူၺ်ႈမီးတၢင်းသိူဝ်း သဵင်ႁုၼ်ႉၶူဝ်ဢၼ်ၸိုၼ်ႈသႂ်ၶွင်ၼၢင်းလင်ပေႃးၸွတ်ႇ ပဵၼ်ၽၢင်ႁၢင်ႈဢၼ်လီမိုတ်ႈတႃ လႄႈ ပဵၼ်ၼမ်ႉၸိုမ်းၶွင်မႁႃႇၼႃႇမ ၶဝ်တင်းသွၼ်ႁႂ်ႈလုၵ်ႈယိင်းႁူႉၸၵ်းၸိုဝ်ႈၶွင်တူၼ်ႈမႆႉၵူႈတူၼ်ႈ သွၼ်ႁႂ်ႈမေႃႁွင်ႉၵႂၢမ်း လႄႈ ၶႆႈဢပုမ်ႇလွင်ႈသွၼ်ၸႂ် ႁႂ်ႈထွမ်ႇၼႂ်းၶမ်ႈၶိုၼ်း ယူႇၼႂ်းသုမ်ႉႁိူၼ်းၶႃး ဢၼ်မီးလွင်ႈသႅၼ်ဢုၼ်ႇၸႂ်။ လူၺ်ႈလွင်ႈတၢင်းႁၵ်ႉဢၼ်ၽိူၵ်ႇၸိုၼ်ႈၶၢဝ်သႂ် လႆႈမီးမႃးတီႈၵူၼ်းတင်းသွင်ဢၼ်မၼ်ႈၵႅၼ်ႇ မႁႃႇၼႃႇမ လႆႈလဵင်ႉလူၼၢင်းဢင်ႇပပႃႇလီႇ မိူၼ်ႁူဝ်ၸႂ်။ ၶဝ်ၶတ်းၸႂ်ၵႅတ်ႇၶႄၽေးတၢင်းၼွၵ်ႈ ဢမ်ႇၶႂ်ႈႁႂ်ႈလွင်ႈႁၢင်ႈလီၶွင်ၼၢင်းဢွၵ်ႇတၢင်းၼွၵ်ႈ ဢမ်ႇၶႂ်ႈႁႂ်ႈၽႂ်ႁူႉၸၵ်း လွင်ႈႁၢင်ႈလီၶွင်ၼၢင်း ယွၼ်ႉလိုၵ်ႉလိုၵ်ႉယဝ်ႉ ၶဝ်ငိၼ်းႁူႉၵူဝ် ပၵ်းပိူင်ဝၢၼ်ႈမိူင်း မိူၼ်ဢၼ်ယၢမ်ႈလႆႈငိၼ်းမႃး။ ပုၼ်ႈတႃႇၶဝ်ယဝ်ႉ တၢင်းသိူဝ်းဢၼ်လႆႈပႂ်ႉတူၺ်းလုၵ်ႈယိင်းၵေႃႉယႂ်ႇ လူၺ်ႈမီးလွင်ႈလွတ်ႈလႅဝ်းလႄႈ ဢမ်ႇႁူႉသင် ၼႂ်းဢွင်ႈၵွတ်ႇၶွင်သၽႃႇဝၼၼ်ႉ မီးၵႃႈၶၼ်လိူဝ်သေပိူၼ်ႈ ၵူႈၶၢဝ်းယၢမ်း ဢၼ်ၶဝ်ပႂ်ႉတူၺ်းလွင်ႈယုမ်ႉၶွင်ၼၢင်း ႁူဝ်ၸႂ်ၸၢႆးဢၼ်မီးဢႃႇယုယႂ်ႇၵေႃႈ ၸိုၼ်ႈသႂ်ၸွမ်းတၢင်းႁၵ်ႉဢၼ်ထူမ်ႈႁူဝ်။ လူၺ်ႈမိူဝ်ႈလဵဝ်ၵၼ် လွင်ႈၵူဝ်လဵၵ်ႉလဵၵ်ႉ တေတင်ႈၶိုၼ်ႈမႃးၼႂ်းၸႂ်ယူႇတႃႇသေႇ။ ၶဝ်ယွၼ်းသူးၽႃႇဝၼႃႇၵူႈဝၼ်း ယွၼ်းႁႂ်ႈၶၢဝ်းယၢမ်းၵတ်းယဵၼ်ၼႆႉ ယူႇမိူၼ်ၼႆၵႂႃႇတေႃႇၸူဝ်ႈ။ ယွၼ်းႁႂ်ႈၵမ်ႇၽႃႇဢၼ်လဵၵ်ႉလဵၵ်ႉၼႆႉ မီးၶဝ်လႄႈလုၵ်ႈသၢဝ် တေလွတ်ႈၽေးတီႈသၢႆတႃၵူၼ်းတၢင်းၼွၵ်ႈ။ ၶဝ်တေႁႄႉၽေးတၢင်းၼွၵ်ႈ ဢၼ်တေႁိမ်ဢဝ်ၵူႈလွင်ႈ ၼႂ်းၶၢဝ်းယၢမ်းၽႅပ်ႉတႃ။ ၵူၺ်းၶၢဝ်းယၢမ်းဢမ်ႇယၢမ်ႈၵိုတ်းပႂ်ႉၽႂ် မိူၼ်ၵၼ်တင်းလွင်ႈႁၢင်ႈလီၶွင်ၼၢင်း။ ၼၢင်းဢင်ႇပပႃႇလီႇ ဢၼ်တိုၵ်ႉတေၵေႃႉယႂ်ႇပဵၼ်သၢဝ် ၼႃႈတႃႁၢင်ႈလီၶွင်ၼၢင်း မိူၼ်ၼၢင်းၽီ မီးတႃလမ်မူၼ်း မီးသၢႆတႃမႅတ်ႉတႃႇ လႄႈ မီးၼိူဝ်ႉၼင်ၶၢဝ်သႂ် လွင်ႈႁဵတ်းသၢင်ႈလီဢၼ်ဢူၼ်ႈဢွၼ်ႇ ၽႂ်ႁၼ်ၵေႃႈ တေတူၺ်းပေႃးဢမ်ႇၽႅပ်ႉတႃ။ ထိုင်မႁႃႇၼႃႇမ တေၶတ်းၸႂ်တီႈသုတ်း တႃႇတေထိင်းသိမ်းလွင်ႈဢၼ်မီးၵႃႈၶၼ်လိူဝ်သေပိူၼ်ႈ ၼႂ်းၸၢတ်ႈပၢၼ်ၶွင်ၶဝ် ဝႆႉၼႂ်းသူၼ်မၢၵ်ႇမူင်ႈ။ ၵူၺ်းတၢင်းႁၢင်ႈလီတီႈသုတ်းၼၼ်ႉၵေႃႈ မိူၼ်ၼင်ႇသႅင်ၵၢင်ဝၼ်း တေဢမ်ႇမီးမွၵ်ႇၵုမ်ႈဢၼ်လႂ် တေမႃးႁႄႉဝႆႉလႆႈ။ ဝၼ်းၼိုင်ႈ ၼၢင်းလႆႈၵႂႃႇၸွမ်းပေႃႈ ဢၼ်ၵႂႃႇၶၢႆမၢၵ်ႇမူင်ႈ။ ၵူၼ်းဝၢၼ်ႈၸုမ်းၼိုင်ႈ လႆႈႁၼ်လွင်ႈႁၢင်ႈလီၶွင်ၼၢင်း ပဵၼ်ပွၵ်ႈဢွၼ်တၢင်းသုတ်း။ ၸုမ်းၶဝ်ပႃးၵၼ်တူၵ်းၸႂ် လႄႈ ၸုၵ်းတူၺ်း မိူၼ်ၼင်ႇဝႃႈ ပဵၼ်ၼၢင်းၽီၽၢၼ်ႇသေပႆမႃး။ တႄႇတီႈဝၼ်းၼၼ်ႉမႃး လွင်ႈႁၢင်ႈလီၶွင်လုၵ်ႈယိင်း လႄႈ သူၼ်မၢၵ်ႇမူင်ႈၵေႃႈ လႆႈၽႄႈၸွတ်ႇၵႂႃႇ။ ၵူၼ်းဝၢၼ်ႈလႆႈၶႆႈၼႄၵၼ်ပေႃးၸွတ်ႇ လႄႈ လိုၼ်းသုတ်း ၶၢဝ်ႇၼႆႉၵေႃႈ ဢွၵ်ႇၶၢဝ်းတၢင်းၵႂႃႇထိုင်တီႈမိူင်းၽိမ်းၶျၼူၵ်ႉ ဢၼ်ပဵၼ်ၸႂ်ၵၢင်မိူင်း ဢၼ်မီးဢမ်ႇၼၢတ်ႈ။ ၶၢဝ်ႇလိုဝ်းလင်ပေႃးၸွတ်ႇ မၢင်ၵေႃႉထႅင်ႈမီႇၵီႇဝႃႈ ၼၢင်းႁၢင်ႈလီလိူဝ်သေၼၢင်းၽီထႅင်ႈ။ မၢင်ၵေႃႉၵေႃႈလၢတ်ႈဝႃႈ သင်လႆႈႁၼ်ၼၢင်းၵေႃႈပဵၼ်ၵၢမ်ႇၵုသူဝ်ႇတႃႇ။ ၵူၺ်းပုၼ်ႈတႃႇမႁႃႇၼႃႇမႃႉယဝ်ႉ ၵူႈၶေႃႈၵႂၢမ်းဢၼ်ယုၵ်ႉယွင်ႈၵေႃႈ မိူၼ်ၵၼ်တင်းမိတ်ႈဢၼ်ထႅၵ်ႇတီႈႁူဝ်ၸႂ်ၶွင်ၶဝ်။ လွင်ႈၵူဝ်ဢၼ်ယၢမ်ႈပဵၼ်ငဝ်းဢွၼ်ႇဢွၼ်ႇ မိူဝ်ႈၼႆႉလႆႈယဵၼ်းပဵၼ်ၽေးဢၼ်ႁၢႆႉၼႂ်းၸႂ်။ ၵူင်းလေႃႉဢၼ်ၶဝ်ယၢမ်ႈယွၼ်းသူးႁႂ်ႈၵိုတ်းၼိမ် ဝၼ်းၼႆႉလႆႈတႄႇပၼ်ယဝ်ႉ လႄႈဢမ်ႇၸၢင်ႈၵိုတ်းလိုဝ်ႈလႆႈ။ ၶၢဝ်ႇလိုဝ်းလွင်ႈႁၢင်ႈလီၶွင်ၼၢင်းဢင်ႇပႃႉပႃႇလီႇ ဢမ်ႇလႆႈၵိုတ်းလိုဝ်ႈလွင်ႈဢုပ်ႇဢူဝ်းၶွင်ၵူၼ်းဝၢၼ်ႈၵူၺ်း။ ၵူၺ်းၶၢဝ်ႇၼႆႉလင်ၵႂႃႇထိုင်ႁူၽူႈပႂ်ႉသၽႃးၼႂ်းမိူင်း လႄႈၶုၼ်ႁေႃၶမ်း လႄႈၽူႈၵႅမ်မိူင်းလႅၼ်လိၼ်ၵူႈတီႈတီႈ။ ၵူၺ်းလိုၼ်းသုတ်း လွင်ႈဢၼ်မႁႃႇၼႃႇမႃႉၵူဝ်သေပိူၼ်ႈ လႆႈမႃးထိုင် ၼႂ်ၸဝ်ႉဝၼ်းၼိုင်ႈ ဢၼ်မီးၼႃႈၽႃႉမိုတ်ႈဝႆႉ လႆႈမီးၽူႈၵႅမ်မိူင်းဢႃႇယုယႂ်ႇ ၼုင်ႈသိူဝ်ႈၶူဝ်းတၢင်းၵၢၼ် မႃးၸုၵ်းယူႇတီႈၽၵ်းတူသုမ်ႉၶႃးၶွင်တူဝ်ၵဝ်ႇ လူၺ်ႈၽၢင်ႁၢင်ႈဢၼ်ဢူၼ်ႈဢွၼ်ႇ ၵူၺ်းထိင်းသိမ်းဝႆႉဢမ်ႇၼၢတ်ႈ ႁဵတ်းႁႂ်ႈႁူဝ်ၸႂ်ၸၢႆးမႁႃႇၼႃႇမႃႉ ဢၼ်ဢႃႇယုယႂ်ႇလႆႈတူၵ်းၵႂႃႇ လႄႈၽူႈၵႅမ်မိူင်းဢမ်ႇလၢတ်ႈသင် ၵူၺ်းယိုၼ်ႈပၼ်ၽိုၼ်လိၵ်ႈ ပၼ်မႁႃႇၼႃႇမႃႉ။ ၼႂ်းလိၵ်ႈၼၼ်ႉတႅမ်ႈဝႃႈ ၶဝ်တေလႆႈၵႂႃႇထူပ်းၽွင်းမိူင်းၼႂ်းသၽႃး။ တီႈတႄႉမၼ်းဢမ်ႇလၢတ်ႈလွင်ႈတၢင်း ၵူၺ်းတင်းသွင်ၽၢႆႇၵေႃႈႁူႉလီဝႃႈ ၵၢၼ်ႁွင်ႉထူပ်းပွၵ်ႈၼႆႉမီးယိူင်းမၢႆသင်။ ၼၢင်းဢင်ႇပႃႉပႃႇလီႇ ဢမ်ႇႁူႉသင် လႄႈလၵ်ႉတူၺ်းမႃးတီႈသူၼ်မၢၵ်ႇမူင်ႈ။ ၵူၺ်းမႁႃႇၼႃႇမႃႉ ႁဵတ်းလႆႈသူင်ႇလွင်ႈယုမ်ႉဢၼ်ၵပ်ႉၸႂ်ၼႂ်းၸၢတ်ႈပၢၼ်ပၼ် ပုၼ်ႈတႃႇတေထိင်းသိမ်းလွင်ႈဢၼ်ယႃႉမၢၵ်ႇႁူဝ်ၸႂ်လႅဝ်ၼၼ်ႉ။ ၶမ်ႈၶိုၼ်းၼၼ်ႉပူၼ်ႉၵႂႃႇလွႆးတႄႉတႄႉ။ ပုၼ်ႈတႃႇမႁႃႇၼႃႇမႃႉ မၼ်းပဵၼ်ၶမ်ႈၶိုၼ်းဢၼ်ပွႆႇပႅတ်ႈလွင်ႈၵတ်းယဵၼ် ဢၼ်ၶဝ်သၢင်ႈမႃးတင်းၸၢတ်ႈပၢၼ် လႄႈၶဝ်တူၺ်းၼႃႈလုၵ်ႈယိင်းဢၼ်တိုၵ်ႉၼွၼ်းလပ်းယူႇ။ ၼမ်ႉတႃၶွင်ၵေႃႉပဵၼ်ပေႃႈလႆႈဢၢပ်ႇၼႃႈႁဵဝ်ႇတူဝ်ၵဝ်ႇ။ ၶဝ်ႁူႉလီဝႃႈ ဝၼ်းမိူဝ်ႈၽုၵ်ႈ ၶဝ်တေလႆႈပႆၵႂႃႇၸူးၵၢမ်ႇၸႃႇတႃႇ လႄႈဢမ်ႇၼၢတ်ႈ ပုၼ်ႈတႃႇတေတေႃႇသူႈၵၼ်တင်းပၵ်းပိူင်ဢၼ်ႁၢႆႉႁႅင်း ဢၼ်တႅတ်ႈတတ်းၵၢမ်ႇၸႃႇတႃႇၶွင်ၵႅဝ်ႈတႃႁူဝ်ၸႂ်ၼိုင်ႈလဵဝ်ၶွင်ၶဝ်။ တီႈၼႂ်းသၽႃးမီးတင်းၽွင်းမိူင်းဢၼ်မီးဢႃႇယုယႂ်ႇ လႄႈတီႈၼၼ်ႈယဵၼ်ယဵၼ် လႄႈမီးလွင်ႈၵဵင်ၵူဝ်တင်းၼမ်။ မႁႃႇၼႃႇမႃႉ ၼုင်ႈတင်းသိူဝ်ႈၶူဝ်းႁဵတ်းၵၢၼ်ၵဝ်ႇၵဝ်ႇ ၸုၵ်းယူႇတီႈတၢင်းၼႃႈၽူႈၵူၼ်းဢၼ်လမ်ႇလွင်ႈ။ တူဝ်ၶွင်ၶဝ်တူၺ်းမိူၼ်လဵၵ်ႉလူင်းၵမ်းလဵဝ် မိူဝ်ႈတႅၵ်ႈၼိူင်းၵၼ်တင်းဢမ်ႇၼၢတ်ႈဢၼ်ၽႄႈဢွၵ်ႇမႃးတီႈၽူႈယႂ်ႇ။ ၽွင်းမိူင်းဢၼ်မီးဢမ်ႇၼၢတ်ႈယႂ်ႇ ဢၼ်ၼင်ႈယူႇတီႈသုင်။ ၽွင်းမိူင်းၼႂ်းသၽႃးလၢတ်ႈဢွၵ်ႇမႃးလူၺ်ႈၼမ်ႉသဵင်ဢၼ်ငၢႆႈငႅမ်ႈ လႄႈမီးဢမ်ႇၼၢတ်ႈ လၢတ်ႈၼႄမႁႃႇၼႃႇမႃႉဝႃႈ သၽႃးလႆႈႁူႉလွင်ႈတၢင်းႁၢင်ႈလီလုၵ်ႈယိင်းၶွင်ၶဝ် လႄႈတေလႆႈပဵၼ်ၸွမ်းပၵ်းပိူင်ဝၢၼ်ႈမိူင်းၽိမ်းၸၼူၵ်ႉ ဢၼ်လႆႈမၵ်းမၼ်ႈဝႆႉၵူႈလွင်ႈ။ မိူဝ်ႈတိူင်ႇၵၢဝ်ႇလၢတ်ႈယဝ်ႉ ၵမ်ႇၽႃႇတင်းမူတ်းၶွင်မႁႃႇၼႃႇမႃႉၵေႃႈလူႉလႅဝ် လႄႈမႁႃႇၼႃႇမႃႉၵေႃႈၶုပ်ႉလူင်းဝႆႉတီႈၼိူဝ်လိၼ် လႆႈၶုပ်ႉၶဝ်ႇသေယဵၼ်ယဵၼ် လူၺ်ႈမီးၼမ်ႉတႃဢၼ်လႆဢွၵ်ႇမႃး ဢမ်ႇၸၢင်ႈၵိုတ်းလိုဝ်ႈလႆႈ။ ၶဝ်လၢတ်ႈလူၺ်ႈၼမ်ႉသဵင်ဢၼ်သၼ်ႇ လုၵ်ႈၶွင်ၶႃႈၵူႈၸဝ်ႈ ပဵၼ်လုၵ်ႈဢွၼ်ႇယိင်းဢၼ်ၶမႃႇတႃႇၵေႃႉၼိုင်ႈ။ ၼၢင်းၵေႃႈယႂ်ႇမႃးၼႂ်းပႃႇလွႆ ဢမ်ႇယၢမ်ႈႁူႉၸၵ်းလွင်ႈယိင်ႈယႂ်ႇႁၢင်ႈလီ ႁိုဝ်ဢမ်ႇၼၢတ်ႈဢၼ်လႂ်သေဢၼ်။ ၶဝ်ပဵၼ်ၵႅဝ်ႈတႃႁူဝ်ၸႂ် ပဵၼ်ၸၢတ်ႈပၢၼ်တင်းၸၢတ်ႈပၢၼ်ၶွင်ၶႃႈၵူႈၸဝ်ႈ။ ၶဝ်ၵူမ်ႈၼႃႈ ယဝ်ႉဢဝ်ႁူဝ်ၸမ်ႈလိၼ် ယဝ်ႉလၢတ်ႈဝႃႈ ၶႅၼ်းတေႃႈမႅတ်ႉတႃႇပၼ်သေၵမ်း။ ၶႃႈၵူႈၸဝ်ႈယိၼ်းလီတႃႇတေၸုၼ်ႉလႆႈၵူႈလွင်ႈ ဢၼ်မီးၼႂ်းသူၼ်မၢၵ်ႇမူင်ႈၼၼ်ႉ ပႃးတင်းသုမ်ႉႁိူၼ်းတီႈၼွၼ်း ႁိုဝ်ဢသၢၵ်ႈၶွင်ၶႃႈၵူႈၸဝ်ႈ။ ယွၼ်းႁႂ်ႈၸဝ်ႈဝႆႉဢသၢၵ်ႈလႄႈ ပၼ်လွင်ႈလွတ်ႈလႅဝ်းလုၵ်ႈယိင်းၶွင်ၶႃႈၵူႈၸဝ်ႈ။ ယႃႇလႆႈဢဝ်ၼၢင်းၽၢတ်ႇဢွင်ႈဢူၵ်းၶွင်ၵေႃႉပဵၼ်ပေႃႈသေၵမ်း။ သဵင်ႁွင်ႉႁႆႈၶဝ်ၵေႃႈ ပေႃးၸွတ်ႇလင်တင်းသၽႃးဢၼ်ယဵၼ်ဝႆႉ ပဵၼ်သဵင်ဢၼ်ၼႄဝႃႈ ႁူဝ်ၸႂ်ၵေႃႉပဵၼ်ပေႃႈတႅၵ်ႇယၢႆႈပွမ်မူတ်း။ ဢၼ်တိုၵ်ႉၶတ်းၸႂ်ၶဵင်ႇတႃႉတေႃႇသူႈၵၼ်တင်းပၵ်းပိူင်ဢၼ်ဢမ်ႇမီးႁူဝ်ၸႂ်ၵူၺ်း ဢၼ်တွပ်ႇၶိုၼ်းမႃးပဵၼ်လွင်ႈယဵၼ်ယဵၼ်လႄႈ သၢႆတႃဢၼ်ပဝ်ႇၶွင်ၽွင်းမိူင်းၼႂ်းသၽႃး ၵူၺ်းမီးလွင်ႈသဵင်ယဵၼ်ဢၼ်ပဵၼ်လွင်ႈၶုမ်းၵမ်ၼၼ်ႉၵူၺ်း။ မိူဝ်ႈၽွင်းမိူင်းသၽႃးတေလၢတ်ႈဝႃႈ လူၺ်ႈၼမ်ႉသဵင်ဢၼ်ငၢႆႈငႅမ်ႈ မိူၼ်ၼင်ႇတေႁၼ်ထိုင်ၵၢင်ၸႂ်လဵၵ်ႉၼွႆႉ မႁႃႇၼႃႇမႃႉ ႁဝ်းၶဝ်ႈၸႂ် ႁူဝ်ၸႂ်ၵေႃႈပဵၼ်ပေႃႈ ၵူၺ်းၼႃႇ ၼႃႈတီႈၶွင်ႁဝ်းပဵၼ်ၵၢၼ်ထိင်းသိမ်းပၵ်းပိူင်လႄႈ လွင်ႈငမ်းယဵၼ်ၶွင်ဝၢၼ်ႈမိူင်း လႄႈ ၶဝ်သိုပ်ႇလၢတ်ႈၵႂႃႇဝႃႈ ၽိင်ႈထုင်းဢၼ်ၼႆႉ ထုၵ်ႇသၢင်ႈၶိုၼ်ႈမႃးလူၺ်ႈပူႇမွၼ်ႇၼၢႆးယႃႈၶွင်ႁဝ်း ပုၼ်ႈတႃႇတေၵႅတ်ႇၶႄဢမ်ႇႁႂ်ႈမီးတၢင်းႁၢင်ႈလီ ၼၢင်းယိင်းၵေႃႉလႂ်ၼၢင်းၼိုင်ႈ ယဵၼ်းပဵၼ်တီႈတႄႇပၢင်တိုၵ်း လႆႈမီးလိူတ်ႈတူၵ်းယၢင်ႇဢွၵ်ႇၼႆ ပဵၼ်ၵၢၼ်သုၼ်ႇပုၼ်ႈသုၼ်ႇတူဝ်ၶွင်ၵူၼ်းၵေႃႉလဵဝ် ပုၼ်ႈတႃႇလွင်ႈငမ်းယဵၼ်ၶွင်ၵူၼ်းတင်းၼမ်။ သၢႆတႃၽွင်းမိူင်းဢႃႇယုယႂ်ႇ ထိုင်တေဢီးလူ ၵူၺ်းဢမ်ႇၸၢင်ႈႁဵတ်းႁိုဝ် ယွၼ်ႉပဵၼ်ပုၼ်ႈၽွၼ်း။ လူၺ်ႈလွင်ႈၼႆႉ သၽႃးလႆႈမၵ်းမၼ်ႈၵႂၢမ်းလၢတ်ႈၼၼ်ႉ ပဵၼ်မိူၼ်သၢႆၽႃႉၽႃႇလူင်းမႃးတီႈၵၢင်ဢူၵ်းၶွင်မႁႃႇၼႃႇမႃႉ ၸွမ်ပၵ်းပိူင်ၶွင်မိူင်းၽိမ်းၸၼူၵ်ႉ ၵေႃႉပဵၼ်ပေႃႈၼၢင်းဢၢင်ႇပႃႉပႃႇလီႇ ဢမ်ႇလႆႈပဵၼ်ၵူၼ်းမီးၵႃႈၶၼ်သုၼ်ႇတူဝ်ၶွင်ၸဝ်ႈၵႂႃႇထႅင်ႈ ၵူၺ်းတႃႇလဵဝ်ၼၢင်းလႆႈယဵၼ်းပဵၼ် ၵူၼ်းမီးၵႃႈၶၼ်တႃႇၽႅၼ်ႇလိၼ်ယဝ်ႉ ၼၢင်းတေလႆႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းယႂ်ႇ ပုၼ်ႈတႃႇတေႁပ်ႉၼႃႈတီႈၼၢင်းယိင်းဢၼ်ႁၢင်ႈလီလႄႈမီးသရေႇ။ ၵႂၢမ်းတႅတ်ႈတတ်းလိုၼ်းသုတ်းလႆႈဢွၵ်ႇမႃးယဝ်ႉ မၼ်းလင်ယူႇၼႂ်းႁူဝ်ၶွင်မႁႃႇၼႃႇမႃႉ လႄႈ မၼ်းပဵၼ်မိူၼ်သဵင်ႁိင်ႇဢၼ်ၸမ်တေတၢႆ တၢင်းမုင်ႈမွင်းလိုၼ်းသုတ်းလႆႈၸူမ်လူင်းၵႂႃႇ လိူဝ်သေလွင်ႈလပ်းသိင်ႇ ဢမ်ႇမီးတၢင်းမုင်ႈမွင်းသင်။ ၽၢင်ႁၢင်ႈၸၢႆးဢၼ်မီးဢႃႇယုယႂ်ႇ လႆႈလူမ်ႉလူင်းၵႂႃႇတီႈလွင်ႈဢမ်ႇမီးႁႅင်း လႄႈ ၶေႃႈၵႂၢမ်းဢွၼ်ႇဝၢၼ်ၶွင်ၶဝ် လႆႈႁၢႆၵႂႃႇၸွမ်းလူင်း။ ၵၢမ်ႇၸႃႇတႃႇလႆႈတႅတ်ႈတတ်းလူၺ်ႈၼမ်ႉၼၵ်းၽိင်ႈထုင်းဢၼ်ၶဝ်ဢမ်ႇၸၢင်ႈၶတ်းၶႂၢင်လႆႈ လႄႈ တေလႆႈႁဵတ်းၸွမ်း မႁႃႇၼႃႇမႃႉ လႆႈဢွၵ်ႇၶၢဝ်းတၢင်းပွၵ်ႈမိူဝ်းၶိုၼ်းတီႈသူၼ်မၢၵ်ႇမူင်ႈ လႄႈ ပႆမိူၼ်ၵူၼ်းဢမ်ႇမီးဝိၺိၺ်ႇ ၵူႈယၢင်ႈပႆငိၼ်းႁူႉမိူၼ်ၼၵ်း မိူၼ်မႅၵ်ႇလွႆဝႆႉတင်းလုၵ်ႈတီႈႁူဝ်မႃႇ။ ၵမ်ႇၽႃႇဢၼ်ယၢမ်ႈၸိုၼ်ႈသႂ် ဝၼ်းၼႆႉလႆႈယဵၼ်းပဵၼ်သီၶုၼ်ႇ။ သၢႆတႃၶွင်ၶဝ် တေမီးမိူၼ်လွင်ႈလူႉသုမ်းဝႆႉ။ ၶဝ်ႁၼ်ၼၢင်းဢၢင်ႇပႃႉပႃႇလီႇ ၸုၵ်းပႆလူၺ်ႈသၢႆတႃဢၼ်ဢမ်ႇမီးလွင်ႈမႆႈၸႂ်။ ၼၢင်းၼႅတ်ႈဢႅၼ်ႇၶဝ်ႈမႃးၵွတ်ႇၵေႃႉပဵၼ်ပေႃႈ ယဝ်ႉထၢမ်ဝႃႈ ပဵၼ်လွင်ႈသင်။ ၵူၺ်းၸၢႆးမႁႃႇၼႃႇမႃႉ ႁူဝ်ၸႂ်ဢၼ်တႅၵ်ႇယၢႆႈ ဢမ်ႇၸၢင်ႈလၢတ်ႈလွင်ႈတႄႉဢၼ်ႁၢႆႉၼၼ်ႉဢွၵ်ႇမႃးလႆႈ။ ၶဝ်တေမွၵ်ႇလုၵ်ႈဢၼ်ဢမ်ႇႁူႉသင်လႆႈၸိူင်ႉႁိုဝ် ဝႃႈၵၢမ်ႇၸႃႇတႃႇဢၼ်ပႂ်ႉၼၢင်းယူႇ ပဵၼ်ၽူႈယိင်းမႄႈမွၵ်ႇယႃႈ။ ပေႃးၼၼ် လူၺ်ႈတၢင်းႁၵ်ႉဢၼ်ယွမ်းလႆႈၵူႈလွင်ႈ ၶဝ်လႆႈလိူၵ်ႈတႃႇတေၵႅတ်ႇၶႄႁူဝ်ၸႂ်ၶွင်ၼၢင်းပဵၼ်ပွၵ်ႈလိုၼ်းသုတ်း လႄႈ ၶဝ်ၵွတ်ႇပေႃႈဝႆႉၵႅၼ်ႇၵႅၼ်ႇ ယဝ်ႉလၢတ်ႈလူၺ်ႈၼမ်ႉသဵင်ဢၼ်ၶတ်းၸႂ်တေၵဵပ်းလွင်ႈၸဵပ်းဝႆႉဝႃႈ လုၵ်ႈ ပေႃးၽူႈယႂ်ႇၵူၼ်းလူင်ၼႂ်းမိူင်း လႆႈႁၼ်လွင်ႈလီလႄႈလွင်ႈႁၢင်ႈလီၶွင်လုၵ်ႈ ၸုမ်းၶဝ်ၶႂ်ႈပၼ်တိုဝ်ႉတၢင်း လႄႈ သေႇလႄႇပၼ်လုၵ်ႈၵႂႃႇယူႇၼႂ်းဝၢင်းဢၼ်ယႂ်ႇ တီႈမိူင်းၽိမ်းၸၼူၵ်ႉတီႈၼိုင်ႈ။ လုၵ်ႈတေလႆႈမီးၸၢတ်ႈပၢၼ်ဢၼ်လီလႄႈဢၼ်ၸၼ်ႉသုင်။ ၶဝ်တူၺ်းလိုၵ်ႉလိုၵ်ႉလူင်းၵႂႃႇၼႂ်းသၢႆတႃၶွင်ၼၢင်း ၼႆႉပဵၼ်ၵၢမ်ႇၸႃႇတႃႇၶွင်လုၵ်ႈဢၢင်ႇပႃႉပႃႇလီႇ လႄႈ ၶိုၼ်းၼႆႉပဵၼ်ၶိုၼ်းလိုၼ်းသုတ်းၶွင်သွင်ပေႃႈလုၵ်ႈ။ မႁႃႇၼႃႇမႃႉ လႆႈၸႂ်ႉၵူႈၶၢဝ်းယၢမ်းဢၼ်မီးၵႃႈၶၼ် ယူႇပၼ်ပုၼ်ႈတႃႇမၢႆတွင်းဢၼ်လီတီႈၼၢင်း။ ၶဝ်ဝီၶူၼ်ႁူဝ်ပၼ်ၼၢင်း ၶႆႈၼႄဢပုမ်ႇဢၼ်ၼၢင်းလႆႈၸႂ် ယဝ်ႉလၢတ်ႈပၼ်ၽွၼ်းႁႂ်ႈၼၢင်းၵႅၼ်ႇၶႅင် ယဝ်ႉမီးမႅတ်ႉတႃႇယူႇတႃႇသေႇ။ ယဝ်ႉမိူဝ်ႈၼၢင်းဢၢင်ႇပႃႉပႃႇလီႇ လႆႈၼွၼ်းလပ်းၵႂႃႇ လႆႈၽၼ်ထိုင်ၸၢတ်ႈပၢၼ်မိူဝ်းၼႃႈဢၼ်လီ ဢၼ်ပေႃႈၸၼ်ႁၢင်ႈဝႆႉပၼ်။ မႁႃႇၼႃႇမႃႉ ဢဝ်တူဝ်ၼင်ႈလူင်း တီႈလပ်းသိင်ႇၵေႃႉလဵဝ် ယွၼ်ႉလွင်ႈတႄႉလႆႈလူႉသုမ်း လွင်ႈၸဵပ်းသႅပ်ႇဢၼ်တေလႆႈလႅၼ် ၽၢင်ႁၢင်ႈၸၢတ်ႈပၢၼ် လုၵ်ႈယိင်းၸဝ်ႈၵဝ်ႇ လႆႈလူႉသုမ်းတဵမ်ႁူဝ်ၸႂ်ၶွင်ၶဝ် ယၢင်ႇၼၵ်းၼႃၼမ်လိူဝ် ဢၼ်ၸၢႆးဢႃႇယုယႂ်ႇၵေႃႉၼိုင်ႈ တေႁပ်ႉလႆႈ။ လႄႈၼႂ်းလွင်ႈယဵၼ်ၼၼ်ႉ ႁူဝ်ၸႂ်ဢၼ်တႅၵ်ႇယၢႆႈၶွင်မႁႃႇၼႃႇမၵေႃႈ လႆႈၵိုတ်းလူမ်းထူၺ်ႈၸႂ်လူၺ်ႈယဵၼ်ယဵၼ်။ ၶဝ်လႆႈၸုၼ်ႉလွင်ႈသုၼ်ႇတူဝ်လိုၼ်းသုတ်း ဢဝ်ၸၢတ်ႈပၢၼ်တူဝ်ၵဝ်ႇပူၼ်ႉ ပုၼ်ႈတႃႇတေဢမ်ႇလႆႈယဵၼ်ႉႁၼ်ၵႅဝ်ႈတႃႁူဝ်ၸႂ်ၶွင်ၶဝ် ၽၢတ်ႇၵႂႃႇတေႃႇၼႃႈတေႃႇတႃ။ ထိုင်မႃးယၢမ်းၼႂ်ၸဝ်ႉၶွင်ဝၼ်းမႂ်ႇ မႃးၽွမ်ႉၵၼ်တင်းလွင်ႈယဵၼ်ဢၼ်ၸႂ်ႁၢႆ။ ၼၢင်းဢၢင်ႇပႃႉပႃႇလီႇ တိုၼ်ႇၶိုၼ်ႈမႃးလူၺ်ႈဢမ်ႇႁၼ်ပေႃႈႁဵတ်းၽၵ်းၶဝ်ႈၼႂ်မိူၼ်ၵူႈဝၼ်း။ ၼၢင်းလႆႈပႆၸွမ်းႁႃ လႆႈထူပ်းတူဝ်တၢႆၶွင်ၶဝ် ၼင်ႈယဵၼ်ယူႇတီႈတၢင်ႇၼင်ႈဢၼ်ၶဝ်လႆႈၸႂ်။ လွင်ႈတႄႉဢၼ်ႁၢႆႉႁႅင်း လႆႈတုမ်ႉတိူဝ်ႉႁူဝ်ၸႂ်လုၵ်ႈဢွၼ်ႇယိင်းၵေႃႉၼိုင်ႈ။ ၼၢင်းလႆႈယဵၼ်းပဵၼ်လုၵ်ႈဢွၼ်ႇၽၢၼ်ပေႃႈမႄႈ ၼႂ်းယၢမ်းၶမ်ႈၶိုၼ်းလဵဝ် လႄႈၼမ်ႉတႃဢၼ်တူၵ်းပႆႇတၼ်းၽၢတ်ႇ လႄႈၸုမ်းၽွင်းမိူင်းၽိမ်းၶျၼူၵ်ႉၵေႃႈ ပႃးတင်းလေႃႉမႃႉဢၼ်ၶိုၵ်ႉၶႅမ်ႉ ၵေႃႈလႆႈဢွၵ်ႇၶၢဝ်းတၢင်းမႃးထိုင် ပုၼ်ႈတႃႇတေႁပ်ႉတူဝ်ၼၢင်းၵႂႃႇမိူဝ်းၸွမ်း။ ၸွမ်းၵႂၢမ်းသင်ႇ ၼၢင်းဢၢင်ႇပႃႉပႃႇလီႇ ၽူႈဢၼ်တိုၵ်ႉၵႂၢင် ႁွင်ႉႁႆႈမွင်ၸႂ် ႁဵတ်းသင်ဢမ်ႇထုၵ်ႇ လႄႈထုၵ်ႇဢဝ်တူဝ်ဢွၵ်ႇမႃးတီႈသုမ်ႉ။ သုမ်ႉပဵၼ်မိူၼ်ၵမ်ႇၽႃႇတင်းမူတ်းၶွင်ၼၢင်း။ ၼၢင်းဝၢႆႇတူၺ်းၶိုၼ်း သူၼ်မၢၵ်ႇမူင်ႈပဵၼ်ပွၵ်ႈလိုၼ်းသုတ်း။